မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း လႄႈ တႆးၵေႃႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁဝ်းၶႃႈ မႃးႁူပ်ႉၵၼ်ထႅင်ႈၶႃႈၼေႃႈ။ ဢုပ်ႇၼႄလွင်ႈ ႁႅင်းတူဝ်ၼပ်ႉ တူဝ်ၼပ်ႉဢၼ်ႁဝ်းၶႃႈဢဝ်မႃးလၢတ်ႈၼႄၼႆႉ ၸႂ်ႉတီႈၼမ်ႇပၢတ်ႈလူတ်ႉၶိူင်ႈၵေႃႈလႆႈ ၸႂ်ႉတီႈၼမ်ႇပၢတ်ႈၵႃးၵေႃႈလႆႈ ၸႂ်ႉတီႈၼမ်ႇပၢတ်ႈၽူင်းၵေႃႈလႆႈၼႃႇ။ ၼႂ်းမၢႆၽူင်းၼႃႇ မၢႆႁိူၼ်း မၢႆလူတ်ႉၶိူင်ႈ မၢႆၵႃးၼေႃႈ ႁေႃးလႆႈမိူၼ်ၵၼ်။ တီႈပွင်ႇမၼ်းၵေႃႈမိူၼ်ၵၼ်ၶႃႈၼႃႇ တီႈပွင်ႇမၼ်းမိူၼ်ၵၼ်။ ပေႃးဝႃႈပဵၼ်တူဝ်ၼပ်ႉဢၼ်လီ ၼႆၵေႃႈလီၵူႈတီႈဢႃႉ။ တူဝ်ၼပ်ႉလီ တူဝ်ၼပ်ႉမင်ႇၵလႃႇၼႃႇ ၼႆၵေႃႈပဵၼ်မင်ႇၵလႃႇၵူႈတီႈဢႃႉၼႃႇ။ တီႈလႂ်ၵေႃႈယဝ်ႉ တူၺ်းလႆႈၵူႈတီႈၼႃႇၶႃႈၼႃႇ ဢၢၼ်ႇလႆႈၵူႈတီႈ တီႈပွင်ႇမၼ်းၵေႃႈမိူၼ်ၵၼ်ၵူႈတီႈၶႃႈ။ မိူဝ်ႈၼႆႉႁဝ်းၶႃႈမႃးသိုပ်ႇ 44 ၶႃႈၼေႃႈ။ 44 တူဝ် 1 မႃးထိုင် 39 ၼၼ်ႉ ႁဝ်းၶႃႈႁေႃးမႃးယဝ်ႉၼႃႇ။ ႁဝ်းၶႃႈလၢတ်ႈၼႄပီႈၼွင်ႉၶဝ်ယဝ်ႉ ပီႈၼွင်ႉၶဝ်ၵေႃႈလႆႈႁူႉယဝ်ႉ။ ၸိူဝ်းဢၼ်ထွမ်ႇၵႂႃႇၵူႈဝၼ်းၵူႈဝၼ်း ဢၼ်တင်ႈတႄႇတူဝ် 1 မႃးတေႃႇထိုင် 39 ၼၼ်ႉ ယဝ်ႉၵႂႃႇယဝ်ႉၶႃႈၼေႃႈ။ မီးတၢင်းလင်ၶႃႈ ၶိုၼ်းတူၺ်းၼႂ်းယူႇထုပ်ႉၵေႃႈလႆႈ တူၺ်းၼႂ်းၾဵတ်ႉပုၵ်ႉ တူၺ်းၼႂ်းယူႇထုပ်ႉၵေႃႈလႆႈၶႃႈၼေႃႈ။ မိူဝ်ႈၼႆႉမၼ်းတေႃႇ 44 ၶႃႈၼႃႇ။ တူဝ် 4 သွင်တူဝ်ၼႆႉ ၵူႈတူဝ်ၵူႈတူဝ်ၼႆႉ တူဝ်ၼပ်ႉၼႆႉ လီယူႇၵူႈတူဝ် တႄႉမီးႁႅင်းၵူႈတူဝ်ဢႃႉ။ တႄႇဝႃႈၵႂၢမ်းမၢႆမၼ်း ႁႅင်းၼႃႇၼႆႉ ပေႃးမီးၼိုင်ႈတူဝ်သွင်တူဝ်ၼႆႉ တိုၵ်ႉလီၶႃႈၼေႃႈ။ တီႈၼမ်သုတ်းၵေႃႈ သၢမ်တူဝ်ၶႃႈၼႃႇ။ သၢမ်တူဝ်ၼႆႉတႄႉလႆႈယူႇ။ ပေႃးမၼ်းလိူဝ်သၢမ်တူဝ်တႄႉ မၼ်းႁႅင်းပူၼ်ႉၵႂႃႇဢေႃႈၼႃႇ။ တူဝ်ႁင်ၵေႃႈယဝ်ႉဢႃႉ ပေႃးလိူဝ်သၢမ်တူဝ်တႄႉ မၼ်းၼမ်ပူၼ်ႉၶႃႈ။ ယႃႇပေႁႅင်းလိူဝ်သၢမ်တူဝ်ၼႃႇ။ ႁႂ်ႈမီး ၼိုင်ႈတူဝ် သွင်တူဝ် သၢမ်တူဝ် သွင်တူဝ်ၼႆႉ တိုၵ်ႉၶႅမ်ႉဢႃႉၼေႃႈ။ သၢမ်တူဝ်ၵေႃႈလႆႈယူႇၼႃႇ။ ပေႃးပူၼ်ႉသၢမ်တူဝ်တႄႉ မၼ်းၼမ်ပူၼ်ႉၼႃႇၶႃႈၼႃႇ။ ၵေႃႈမႃးတူၺ်း 44 ၼႆႉ ဢၵျူဝ်းၸမ်ႉ မေႃလၢတ်ႈမေႃၸႃ မေႃဢုပ်ႇၼေႃႈ မေႃဢုပ်ႇမေႃလၢတ်ႈၶႃႈ။ 44 ၼႆႉ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းၸႂ်ၵႂၢင်ႈ ႁဵတ်းၵၢၼ် ၵဵဝ်ႇၵပ်းလိၵ်ႈလၢႆးၼႃႇ ႁဵတ်းၵၢၼ်ၽၢႆႇလိၵ်ႈၽၢႆႇလၢႆး ႁဵတ်းၵၢၼ်ၽၢႆႇၶၢဝ်ႇၼႃႇ ႁဵတ်းၵၢၼ်ၽၢႆႇၸရၢင်း ၸိူဝ်းၼႆႉ လီၵျႃႉဢေႃႈ။ ပေႃးမီးတူဝ် 44 ၼႆႉ လီၵူႈတီႈၶႃႈၼႃႇ။ ႁဵတ်းၵၢၼ်ဢၼ်ၵပ်းၵၢႆႇလူၺ်ႈလိၵ်ႈလၢႆး ႁဵတ်းၸရၢင်းၼႃႇ ႁဵတ်းဢဝ်ၶၢဝ်ႇ ၸိူဝ်းၼႆႉ ၽၢႆႇၵပ်းသိုပ်ႇၼႃႇ ၽၢႆႇတူဝ်တႅၼ်း ၽၢႆႇၵပ်းသိုပ်ႇ ၽၢႆႇဢုပ်ႇၽၢႆႇလၢတ်ႈ ၽၢႆႇဢုပ်ႇၽၢႆႇလၢတ်ႈ ၽၢႆႇလွင်ႈဢုပ်ႇလွင်ႈလၢတ်ႈၼႆႉ မၼ်းၸႂ်ႉလႆႈၵူႈတီႈၶႃႈၼႃႇ ၸႂ်ႉလႆႈၵူႈတီႈၶႃႈ။ 44 ၼႆႉ 44 ၼႆႉ ၽၢႆႇမေႃလၢတ်ႈမေႃၸႃၶႃႈၼေႃႈ။ ၽၢႆႇလၢတ်ႈၽၢႆႇၸႃၼႆႉ ၶႅမ်ႉၼႃႇၶႃႈ။ ပဵၼ်ၵူၼ်းမေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈၼၼ်ႉၶႃႈၼေႃႈ။ 44 ၵမ်းၼႆႉ 45 ၼေႃႈ။ 45 ၼႆႉ ပဵၼ်ၵူၼ်းမီးပိင်ႇၺႃႇၼႃႇ ပဵၼ်ၵူၼ်းလၵ်းလႅမ် မေႃသင်ႇသွၼ်ပိူၼ်ႈ ႁဵၼ်းပိင်ႇၺႃႇ ႁဵၼ်းတၢင်းႁူႉ ႁဵၼ်းတႄႉႁဵၼ်းဝႃႈၼႃႇ ႁဵၼ်းၸမ်ပေႃးႁူႉထိုင် လွၼ်ႉထိုင်ၵႅၼ်ႇၶႃႈဝႃႈၼႃႇ။ 45 54 ၼႆႉ ႁဵၼ်းပိင်ႇၺႃႇလွင်ႈလႂ်ၵေႃႈယဝ်ႉ ႁူႉတႄႉ မေႃတႄႉ ပွင်ႇၸႅင်ႈလႅင်းၸႂ်တႄႉ ၶဝ်ႈၸႂ်တႄႉ ႁဵၼ်းၸမ်ပေႃးထိုင် လွၼ်ႉထိုင်ၵႅၼ်ႇၶႃႈ။ 44 45 ၼႆႉ လီၵျႃႉၶႃႈၼေႃႈ။ ၽၢႆႇပိင်ႇၺႃႇၼႃႇ ၵူၼ်းလူင်ၸွႆႈထႅမ် ၽၢႆႇတၢင်းႁူႉ ၽၢႆႇသင်ႇသွၼ် ၸိူဝ်းၼၼ်ႉၼႃႇ။ ပဵၼ်ၶူးသွၼ်ၼႆႉ ပဵၼ်ၶူးသွၼ်ၼႆႉ လူဝ်ႇၸႂ်ႉ 45 ၶႃႈ။ ၶူးသွၼ်ၼႆႉၼႃႇ ၶူးသွၼ်ၵူႈမဵဝ်းၵူႈမဵဝ်းၼႆႉ ပေႃး 45 54 ၼႆႉ မီးပိင်ႇၺႃႇ သွၼ်ပိူၼ်ႈၵေႃႈၶႅမ်ႉ လုၵ်ႈၼွင်ႉၵေႃႈႁၵ်ႉၶႃႈၼေႃႈ။ ၵူၼ်းလူင်ၵေႃႈႁၵ်ႉၼေႃႈ။ လႄႈၵေႃႈ 46 ၼေႃႈ။ 46 ၼႆႉ မေႃဢုပ်ႇ မေႃလၢတ်ႈ မေႃပျေႃႇၼႃႇ မေႃပျေႃႇ မေႃသိူဝ်း မေႃႁဵတ်းႁႂ်ႈၵူၼ်းတီႈမႃးယူႇၸမ်ၼႆႉ မီးတၢင်းပျေႃႇသိူဝ်းၸႂ်ၼႃႇ။ 64 46 ၼႆႉ ၸူၵ်ႈလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ၼႃႈႁိူၼ်းလီ မီးငိုၼ်းမီးၶမ်း မေႃဢုပ်ႇမေႃလၢတ်ႈ ပၢႆးယူႇလီၶႅမ်ႉ ၸႂ်ၵျေႃႇ မေႃပျၢၵ်ႈ မေႃယုမ်ႉမေႃၶူဝ် မေႃၶဝ်ႈၵႄႈဢွၵ်ႇၵၢင်ပိူၼ်ႈၼႃႇ။ 4664 ၼႆႉ လီဝႃႈလီၶႃႈ။ ပေႃးဝႃႈ တူဝ် 4 တူဝ်ၼၼ်ႉ မေႃဢုပ်ႇမေႃလၢတ်ႈ၊ တူဝ် 6 ၶမ်ႈ ၽၢႆႇပိင်ႇၺႃႇ ပၢႆးမွၼ်းၵူႈမဵဝ်းၵူႈမဵဝ်းၼႆႉ တူဝ် 6 ၶႃႈ။ ပၢႆးမၢၵ်ႈမီးၵေႃႈ တူဝ် 6 ၶႃႈ။ တၢင်းၵျေႃႇသိူဝ်းၵေႃႈ တူဝ် 6 ၶႃႈ။ 6 ႁေ 4 ႁေ မႃးၸူႇၸူႉၵၼ် 4664 ၼႆႉ လီၵူႈမဵဝ်းၶႃႈၼေႃႈ၊ လီၵူႈမဵဝ်း။ ၵမ်းၼႆႉ 47 ၶႃႈၼေႃႈ။ 47 ၼႆႉ ပဵၼ်ၵူၼ်းၵႆႉၶႃႈ။ 47 ၼႆႉ ပဵၼ်ၵူၼ်းၵႆႉ၊ ၵႆႉႁဵတ်းၵၢၼ်ႁဵတ်းငၢၼ်း ၵၢၼ်လဵၵ်ႉၵၢၼ်ယႂ်ႇ ႁဵတ်းတႄႉႁဵတ်းဝႃႈ ပဵၼ်ၵူၼ်းၵႆႉ ပဵၼ်ၵူၼ်းဢဝ်ၸႂ်သႂ်ႇၵၢၼ်ငၢၼ်း ႁဵတ်းၵၢၼ်ႁဵတ်းငၢၼ်းၼႆႉ ဢဝ်ၸႂ်သႂ်ႇ ႁဵတ်းတႄႉႁဵတ်းဝႃႈ ႁဵတ်းၵၢၼ်ၶႅမ်ႉၼႃႇ ပဵၼ်ၵူၼ်းၵႆႉၼႃႇ 47 ၼႆႉၼႃႇ ၵႆႉႁဵတ်းၵၢၼ် ႁဵတ်းၵၢၼ်ယႂ်ႇၵၢၼ်လူင် ႁူင်းၵၢၼ်ယႂ်ႇယႂ်ႇ ၸိူဝ်းၼႆႉၵေႃႈ ၶဝ်ဝၢင်းၸႂ်လႆႈ တမ်းၸႂ်လႆႈၶႃႈ။ ပေႃးမီး 47 74 ၼႆႉ ပဵၼ်ၵူၼ်းႁဵတ်းၵၢၼ်ၶႅမ်ႉ ႁဵတ်းၵၢၼ်ၵႆႉ ႁဵတ်းၵၢၼ်ၵျႃႉၶႃႈဢေႃႈ ၼႃႇ။ လႄႈၵေႃႈ လၢတ်ႈသင်ၵေႃႈ လၢတ်ႈတႄႉ ႁဵတ်းတႄႉ၊ သူပ်းလၢတ်ႈဝႃႈႁိုဝ်ၵေႃႈ ၸႂ်ပဵၼ်ၸိူင်ႉၼၼ်ၶႃႈ။ ပဵၼ်ၵူၼ်းသိုဝ်ႈယူဝ်း မီးၼႂ်းၸႂ်ၼႆႉ မီးၸိူင်ႉႁိုဝ်ၵေႃႈ လၢတ်ႈသိုဝ်ႈသိုဝ်ႈၶႃႈ။ 47 74 ၼႆႉ လၢတ်ႈသင်ၵေႃႈ လၢတ်ႈတႄႉ ႁဵတ်းတႄႉ ပေႃးသူပ်းလၢတ်ႈဝႃႈႁိုဝ်ၵေႃႈ ႁဵတ်းၸိူင်ႉၼၼ်ၶႃႈ။ 47 ၼႆႉၼႃႇ ၵမ်းၼႆႉ 48 ၶႃႈၼေႃႈ။ 48 ၼႆႉ ယႃႇပေၸႂ်ႉၶႃႈ။ 48 ၼႆႉ 48 ၼႆႉ မီးၽေးၼမ် ၺႃးပိူၼ်ႈလႅၼ် ၺႃးပိူၼ်ႈႁဵတ်းၵူတ်ႉတေႃႇၼႃႇ ၺႃးပိူၼ်ႈၵဝ်း ၺႃးပိူၼ်ႈယႃႉ ၵူၼ်းၸင်းၼမ် ၼႃႇ ၵေႃႈ ပေႃးပဵၼ်ယေႃးၵႃႇမႃးၵေႃႈ ပဵၼ်ယႂ်ႇပဵၼ်လူင် ပဵၼ်ယေႃးၵႃႇဢၼ်လႆႈယဵပ်ႉလႆႈၽႃႇၼႃႇ ၵႂႃႇၶိုၼ်ႈႁူင်းယႃၼၼ်ႉ သြႃႇဝုၼ်ႇၶဝ် သြႃႇမႃႉၶဝ်ၼၼ်ႉ ၶဝ်ၽႃႇၶဝ်ယဵပ်ႉၼႃႇ။ ၵွပ်ႈပိူဝ်ႈ 48 84 ၼႆႉ ယႃႇပေၸႂ်ႉၶႃႈၼေႃႈ မၼ်းလီၼႃႇ။ ၵမ်းၼႆႉ 49 ၶႃႈၼေႃႈ 49 94 49 94 ၼႆႉတႄႉ လီၵူႈမဵဝ်း ၶႅမ်ႉၵူႈမဵဝ်း တူဝ်းတွၼ်းၵူႈမဵဝ်း။ 49 94 ၼႆႉ လၢတ်ႈၵႂၢမ်းဢင်းၵိတ်ႉ ပီႇလီၼႃႇ၊ လၢတ်ႈၵႂၢမ်းၶႄႇ ပီႇလီၼႃႇ၊ လၢတ်ႈၵႂၢမ်းတၢင်ႇၶိူဝ်းတၢင်ႇမိူင်းၼႃႇ၊ လၢတ်ႈၵႂၢမ်းၵူၼ်းတၢင်ႇၶိူဝ်း ပီႇၼႃႇ။ ယဝ်ႉၵေႃႈ ပဵၼ်ၵူၼ်းတီႈ ၵွၵ်းႁူဝ် သမွင်ၼႆႉ ႁႃတၢင်းႁူႉတႃႇသေႇၼႃႇ၊ ႁဵၼ်းႁူႉတႃႇသေႇ။ ပေႃးၵူၼ်းတီႈၼင်ႈသမႃႇထိ ၵေႃႉဢၼ်ၵျိူၵ်ႈၼင်ႈသမႃႇထိၶႃႈၼႃႇ၊ ပေႃးဝႃႈၵျိူၵ်ႈၼင်ႈသမႃႇထိ ပေႃးၼႆ ၵူၼ်းတီႈၼင်ႈသမႃႇထိၼၼ်ႉ မၢႆၽူင်း မၢႆၸၢၵ်ႈလၢတ်ႈသမ်ႉပဵၼ် 94 49 ပေႃးၼႆ ႁူႉလူင်ႈၼႃႈၵူႈမဵဝ်းၶႃႈ၊ ႁူႉလူင်ႈၼႃႈၵူႈမဵဝ်း မိူၼ်ၼင်ႇမီးၶုၼ်သိၵျႃးမႃးလၢတ်ႈမၼ်းၼႃႇ၊ မၼ်းႁူႉၵူႈမဵဝ်း မၼ်းႁၼ်ၵူႈမဵဝ်း။ မိူဝ်ႈၼႆႉ မၼ်းၼင်ႈသမႃႇထိ မၼ်းႁူႉဝႃႈ မိူဝ်ႈၽုၵ်ႈၼႆႉ ၽႂ်တေမႃးလႄႇမၼ်း၊ ၽႂ်တေမႃးႁႃမၼ်း၊ ၵူၼ်းၸၢႆးတေမႃးႁႃႉ၊ ၵူၼ်းယိင်းတေမႃးႁႃႉ၊ မႃးလီႁႃႉ မႃးႁၢႆႉႁႃႉ မႃးပၼ်ငိုၼ်းႁႃႉ ၼႃႇ။ ၸိူဝ်းၼႆႉၵေႃႈ ႁူႉလူင်ႈၼႃႈၶႃႈ။ မၼ်းႁူႉဢွၼ်တၢင်းၵူႈမဵဝ်းဢႃႉ။ 94 49 ၼႆႉ မၼ်းမီးၸဝ်ႈလီၽီမျၢတ်ႈ ၸွႆႈမၼ်းၼေႃႈ။ ပေႃးဝႃႈတူဝ် 4 ၼၼ်ႉ တူဝ် 4 ၼႆႉ ပဵၼ်ဢၼ်တိတ်းတေႃႇ ၵပ်းသိုပ်ႇလႆႈၵူႈမဵဝ်းၶႃႈ တူဝ် 4 ၼႆႉ။ တူဝ် 9 ၼႆႉသမ်ႉ ၸဝ်ႈထွတ်ႈၸဝ်ႈမျၢတ်ႈ ၶိူင်ႈၶိုတ်းၵၢပ်ႈပၢၼ်မႂ်ႇ တၢင်ႇဝၢၼ်ႈတၢင်ႇမိူင်း မဵဝ်းဢၼ်ႁဝ်းဢမ်ႇႁၼ်တူဝ်တင်းသဵင်ႈၼၼ်ႉ မႃးယူႇၼႂ်းတူဝ် 9 ၼၼ်ႉတင်းမူတ်းဢႃႉ။ တူဝ် 9 ၼႆႉ ပွင်ႇဝႃႈ ၸဝ်ႈထွတ်ႈၸဝ်ႈမျၢတ်ႈ၊ တူဝ် 4 ၼႆႉ ပွင်ႇဝႃႈ ၵပ်းသိုပ်ႇလႆႈ တေႃႇၵၼ်လႆႈၸိူင်ႉၼႆၶႃႈ၊ ၵပ်းသိုပ်ႇၵၼ်လႆႈ တင်းမိူင်းၽီ တင်းမိူင်းၽီ တင်းၼႂ်းမိူင်းၵူၼ်း တင်းဢၼ်တီႈႁဝ်း တႃႁဝ်းတူၺ်းဢမ်ႇႁၼ်လႆႈ တီႈႁဝ်းဝူၼ်ႉထိုင်လႆႈၼႃႇ။ မၢင်မဵဝ်းၵေႃႈ မိူၼ်ၸိူင်ႉၵူၼ်းတႆးႁဝ်း ပိူၼ်ႈဝႃႈ ၸဝ်ႈမိူင်းလူင်းလၢတ်ႈၼႆၼေႃႈ၊ ၽီလီၽီမျၢတ်ႈမႃးဢုပ်ႇမႃးလၢတ်ႈ ၸဝ်ႈၼႆႉမႃးလူင်းၼႆ ဝိၺၢၼ်ႇၸဝ်ႈၼၼ်ႉမႃးၶဝ်ႈၼႃႇ၊ ၸဝ်ႈမိူင်းမႃးလူင်းၸိူဝ်းၼႆႉ မႃးလၢတ်ႈမႃးဢုပ်ႇၸိူဝ်းၼႆႉ ပဵၼ်ဢၼ်လီၶႃႈၼႃႇ။ ၼႆႉၵေႃႈ ပေႃးၽႂ်ၸႂ်ႉ မၢႆၸၢၵ်ႈလၢတ်ႈ မၢႆၽူင်း 9449 ၼႆႉ ၶဝ်ၸဝ်ႈၼႆႉ မီးၼမ်ႉၵတ်ႉ ၵပ်းသိုပ်ႇလႆႈၼႃႇ၊ ၵပ်းသိုပ်ႇလႆႈ။ ဢၼ်ၸဝ်ႈထွတ်ႈၸဝ်ႈမျၢတ်ႈၼႆႉၼႃႇ ၵပ်းသိုပ်ႇလႆႈ။ ပေႃးဢုပ်ႇႁင်းၵေႃႈ ဢုပ်ႇတီႈၵူၼ်းထမ်ႇမတႃႇ ဢမ်ႇႁူႉ တႄႉၶဝ်ႁူႉၶႃႈၼေႃႈ။ ပဵၼ်ၸိူင်ႉၼၼ်ၼႃႇ။ 94 ၼႆႉ လီၵူႈမဵဝ်း။ 94 ၼႆႉ ႁဵၼ်းပိင်ႇၺႃႇၵေႃႈ ႁဵၼ်းတႄႉႁဵၼ်းဝႃႈၼေႃႈ၊ လၵ်းလႅမ် လႅတ်းသႅဝ်း ၶိူင်ႈၸႂ်ႉ ဢၼ်မႃးၵႃႈပၢၼ်မႂ်ႇၼႆႉ မၢႆ ဢမ်ႇၸႂ်ႈဝႃႈ ၽူင်း ၶိူင်ႈၸႂ်ႉၵူႈမဵဝ်း ဢၼ်ပိူၼ်ႈႁဵတ်းမႃးၵႃႈပၢၼ်မႂ်ႇၼႆႉ ၶဝ်မေႃဢွၼ်တၢင်းပိူၼ်ႈၼႃႇ၊ ၶဝ်လဵပ်ႈႁဵၼ်းႁူႉဢွၼ်တၢင်းပိူၼ်ႈ၊ ၶဝ်ၵျိူၵ်ႈၸႂ်ႉဢွၼ်တၢင်းပိူၼ်ႈ၊ ၶဝ်လႆႈၸႂ်ႉဢွၼ်တၢင်းပိူၼ်ႈ၊ ပေႃးဝႃႈၶဝ်မီးဢၼ်ၸွႆႈၶႃႈၼႃႇၼေႃႈ။ တူဝ်သီႇ ၵပ်းသိုပ်ႇ၊ တူဝ်ၵဝ်ႈ ၸဝ်ႈထွတ်ႈၸဝ်ႈမျၢတ်ႈၼႃႇ၊ တင်းၵပ်းသိုပ်ႇၽႄ တင်းဢၼ်ထွတ်ႈဢၼ်မျၢတ်ႈ မဵဝ်းထွတ်ႈမဵဝ်းမျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ ယူႇတီႈလဵဝ်ၵၼ်။ ပေႃးၸိူင်ႉၼၼ်ၼႆ မၢႆၽူင်းၵေႃႉလႂ်မီး 9449 ၼႆႉ ပွင်ႇဝႃႈလီတႄႉတႄႉၶႃႈၼေႃႈ။ ၵၢၼ်ငၢၼ်း ၵၢၼ်ငိုၼ်း ပၢႆးယူႇလီ လွင်ႈ ၼိူဝ်ထမ်ႇမၸၢတ်ႈၼႆႉၼေႃႈ၊ ၼိူဝ်ထမ်ႇမၸၢတ်ႈ ၸိူဝ်းၼႆႉ မၼ်းႁူႉၵူႈမဵဝ်း မၼ်းလႅတ်းၼႃႇ၊ မၼ်းၸႂ်ႉၶိူင်ႈမိုဝ်း ဢၼ်မႃးၵႃႈပၢၼ်မႂ်ႇ ၸိူဝ်းၼႆႉၵေႃႈ မၼ်းလႅတ်းၶႃႈ။ ပေႃးၸိူင်ႉၼၼ်ၵေႃႈ မၼ်းၵေႃႈလီၵူႈမဵဝ်းၶႃႈၼေႃႈ။ ၶိုၼ်းၼပ်ႉထႅင်ႈၵမ်းၶႃႈၼေႃႈ။ 44 ၼႃႇ မေႃဢုပ်ႇမေႃလၢတ်ႈၼႃႇ၊ 44 ၼႆႉ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇပိူၼ်ႈ။ 45 မေႃဢုပ်ႇမေႃလၢတ်ႈ မီးပိင်ႇၺႃႇၼႃႇ၊ မီးပိင်ႇၺႃႇ မီးသတိပိင်ႇၺႃႇ လၵ်းလႅမ်။ 46 မၢၵ်ႈမီးၶျၢမ်းသႃႇ၊ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈၼေႃႈ။ 46။ 47 ပဵၼ်ၵူၼ်းၵႆႉၶႃႈၼေႃႈ၊ 47 ၼႆႉ ပဵၼ်ၵူၼ်းၵႆႉ။ 48 ၼႆႉ မၼ်းလီၶႃႈ၊ 48 ၼႆႉ ယႃႇပေၸႂ်ႉ၊ ပဵၼ်ယေႃးၵႃႇ ၺႃးပိူၼ်ႈမၢပ်ႇပိူၼ်ႈမႂ်ၼေႃႈ၊ ပဵၼ်တၢင်းပဵၼ် လၢၵ်ႇလၢၵ်ႇလၢႆးလၢႆးၼေႃႈ။ 48 84 ၼႆႉ ယႃႇပေၸႂ်ႉ။ 49 94 ၼႆႉ လီၵူႈမဵဝ်းၶႃႈၼေႃႈ၊ 49 94 လီၵူႈမဵဝ်းၶႃႈၼႃႇ။ ဢူဝ်ႇၶေႇ မိူဝ်ႈၼႆႉ 44 ထိုင် 49 ၶႃႈ ပီႈၼွင်ႉၶဝ်ၼႃႇ၊ ဢဝ်ၵႂႃႇၸႂ်ႉပဵၼ်ဢၵျူဝ်းလႆႈၶႃႈ။ မႃးတွၼ်ႈမႃးလူသူၸဝ်ႈ တၢင်းႁူႉ ႁႅင်းတူဝ်ၼပ်ႉၶႃႈ။ တူဝ်ၼပ်ႉၼႆႉ မီးၵူႈတီႈ၊ တူဝ်ၼပ်ႉမီးႁႅင်းၵူႈတီႈ၊ ဢဝ်ၸႂ်ႉလႆႈၵူႈတီႈၼႃႇ။ မိူၼ်ၼင်ႇ လၵ်ႉသမႃးၶဝ် ၶဝ်ႁဵတ်းႁိူၼ်းႁဵတ်းၵျွင်းၼႆႉ ၶဝ်တႅၵ်ႈဝႃႈ တၢင်းၵႂၢင်ႈၵႃႈႁိုဝ် တၢင်းသုင်ၵႃႈႁိုဝ် တၢင်းလိုၵ်ႉၵႃႈႁိုဝ် တၢင်းယၢဝ်းၵႃႈႁိုဝ်ၼေႃႈ၊ ပိူၼ်ႈတွၵ်ႇ ပိူၼ်ႈၼပ်ႉႁေ ၸင်ႇၵွႆႈႁဵတ်း။ မၼ်းပဵၼ်ႁႅင်းတူဝ်ၼပ်ႉလၢႆလၢႆၶႃႈၼၼ်ႉ။ လၵ်ႉသမႃးၶဝ် ႁဵတ်းႁိူၼ်း ႁဵတ်းၵျွင်း ႁဵတ်းၵူႈမဵဝ်းမဵဝ်းၼၼ်ႉၼႃႇ။ ၵွပ်ႈဝႃႈ တူဝ်ၼပ်ႉၼႆႉ မီးႁႅင်းၵူႈတီႈၶႃႈ။ ပိူၼ်ႈၸႂ်ႉတူဝ်ၼပ်ႉႁေ ႁဵတ်းၵူႈမဵဝ်း ဢီႈသင်ၵေႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉၼႆႉ လူဝ်ႇလႆႈယုမ်ႇယမ်သေလႄႈ ၸႂ်ႉၶႃႈၼႃႇ။ ၸႂ်ႉဢၼ်လီလီမၼ်းၼႃႇ၊ ဢၼ်တီႈလီၼၼ်ႉၸႂ်ႉ၊ ပေႃးမဵဝ်းဢမ်ႇလီ ယႃႇပေၸႂ်ႉ။ ပေႃးႁဝ်းၸႂ်ႉဢၼ်လီလီၼႆ ၽဝၸၢတ်ႈပၢၼ်ႁဝ်းၶႃႈၼႆႉ ႁႃၵိၼ်ငၢႆႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီး ၵတ်းယဵၼ်ၶျၢမ်းသႃႇၶႃႈၼေႃႈ။ ပေႃးၸႂ်ႉဢၼ်လီၶႃႈၼႃႇ။ ပေႃးဝႃႈ မၢႆၸၢၵ်ႈလၢတ်ႈႁဝ်းဢမ်ႇလီ မၢႆၽူင်းဢမ်ႇလီၼႆ ဢသၢၵ်ႈႁဝ်းၵေႃႈ တုၵ်ႉၶ၊ ၽဝႁဝ်းၵေႃႈ တုၵ်ႉၶ၊ ၸၢတ်ႈပၢၼ်ႁဝ်းၵေႃႈ တုၵ်ႉၶ၊ ယၢပ်ႇၽိုတ်ႇႁိူဝ်ႉ မီးပၼ်ႁႃၼမ် ယၢပ်ႇၸႂ်မႆႈၸႂ် သုၵ်ႉၸႂ်ၼမ် တုၵ်ႉၸႂ်ၼမ် ႁႂ်ႈၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇၸႂ်ႉ မၢႆၸၢၵ်ႈလၢတ်ႈဢၼ်လီလီၶႃႈၼေႃႈ။ လူဝ်ႇၸႂ်ႉမၢႆၸၢၵ်ႈလၢတ်ႈဢၼ်လီလီ မၢႆၽူင်းဢၼ်လီလီၼႃႇ။ ၼမ်ႇပၢတ်ႈၵႃးၵေႃႈ လူဝ်ႇၸႂ်ႉဢၼ်လီ၊ ၼမ်ႇပၢတ်ႈလူတ်ႉၶိူင်ႈၵေႃႈ ၸႂ်ႉဢၼ်လီ၊ ၼမ်ႇပၢတ်ႈၽူင်းၵေႃႈ ၸႂ်ႉဢၼ်လီလီၶႃႈၼေႃႈ။ ၼမ်ႇပၢတ်ႈၽူင်းၼႆႉ ၸႂ်ႉဢၼ်လီလီ၊ ၸႂ်ႉတူဝ်ၼပ်ႉဢၼ်လီ မီးမင်ႇၵလႃႇၼႃႇ။ ၶိုၼ်းထွမ်ႇၶိုၼ်းၶႃႈ၊ ထွမ်ႇၶိုၼ်းၼႂ်းယူႇထုပ်ႉၵေႃႈလႆႈၶႃႈ၊ မီးဢႃႈ။ ထွမ်ႇမႃးတင်ႈတႄႇ 1 မႃးတိၵ်းတိၵ်း လႄႈၵေႃႈ ၶႃႈတေၶိုၼ်းလၢတ်ႈဢဝ်တင်ႈတႄႇ 44 မိူဝ်းၵႂႃႇတေႃႇထိုင် 100 ၼႃႇၶႃႈၼေႃႈ။ ဝၼ်းဢိတ်းဝၼ်းဢိတ်းၶႃႈၼေႃႈ။ ဢဝ်ဝၼ်းဢိတ်းဝၼ်းဢိတ်း ဢဝ်ဝေးလႃး ဢဝ်ၶၢဝ်းယၢမ်းဝၼ်းဢိတ်းဝၼ်းဢိတ်း တေမႃးႁူပ်ႉၵၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢဝ်ယူႇလီမီးငိုၼ်းၵူႈၵေႃႉၶႃႈ။